မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈတင်းသဵင်ႈ။ မိူင်းတႆးဢမ်ႇၼိမ်သဝ်းမႃး ၼပ်ႉႁူဝ်သိပ်းပီ၊ လဵၵ်ႉယႂ်ႇၼုမ်ႇထဝ်ႈ သုမ်းသုၼ်ႇထၢင်ႇႁၢင်ႈလွတ်ႈလႅဝ်း၊ ၵူၼ်းၼုမ်ႇၵမ်ႈၼမ် ယူႇၼႂ်းၵႄႈငဝ်းလၢႆးႁုၵ်ႉႁၢႆႉသေ လႆႈၶတ်းသၢင်ႈတေႃႇသူႈၸၢတ်ႈပၢၼ်မႃးႁင်းၽႂ်မၼ်း။ ၸိူဝ်းပွႆႇၽဝၸူဝ်ႈပၢၼ်တူၵ်းသုမ်းသေ ၵူမ်ႈႁူဝ်လတ်းၶဝ်ႈသဵၼ်ႈတၢင်းလပ်းသိင်ႇၵေႃႈမီးၼမ်။ ၵူၺ်းၵႃႈ ၸိူဝ်းဢၼ်ၸိုၼ်ႈႁႃတီႈလႅင်းသေ လႆႈတၢင်းဢွင်ႇမၢၼ်ၵေႃႈမီးယူႇ။ မိူၼ်ၼင်ႇ သင်ၶတႆး ဢၼ်တိုၵ်ႉၶဝ်ႈသႅၼ်းၵူၼ်းၼုမ်ႇတူၼ်ၼိုင်ႈၵေႃႈ ဢိင်ၼိူဝ်ငဝ်းလၢႆးဝၢၼ်ႈမိူင်းသေ လႆႈၶိုၼ်ႈႁဵၼ်းမိူင်းထႆး ယွၼ်ႉတၢင်းၶတ်းၸႂ်မၼ်းၸဝ်ႈသေ ယၢမ်းလဵဝ်ပူၼ်ႉၸၼ်ႉပႃႇလိသုင်သုတ်း ၼႂ်းမိူင်းထႆးဝႆႉ။ မၼ်းၸဝ်ႈပဵၼ်ၽႂ်၊ တႃႇပူၼ်ႉၸၼ်ႉပႃႇလိသုင်သုတ်းၼႆႉ မီးၶၵ်ႉတွၼ်ႈသင်၊ လႆႈၶတ်းၸႂ်သႂ်ႇႁႅင်းမႃးၵႃႈႁိုဝ်ၼႆၼၼ်ႉ ၶႃႈႁဝ်းၸၢႆးသႂ်ၸိုၼ်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ဝၼ်းထီႉ 11 လိူၼ်ထူၼ်ႈ 5 ပီ 2025 ၼႆႉ သင်ၶၸဝ်ႈလႄႈ ပီႈၼွင်ႉတႆးၸိူဝ်းႁွတ်ႈၵဵင်းမႂ်ႇ ပေႃႈဢွၵ်ႇမႄႈယေႃး တီႈၸမ်တီႈၵႆ ဢွၼ်ၵၼ်ၸတ်းပၢင်ယွင်ႈၵုင်ႇသင်ၶတႆး ဢၼ်ယဝ်ႉပူၼ်ႉၸၼ်ႉပႃႇလိသုင်သုတ်း ၼႂ်းၸိုင်ႈထႆး ဢၼ်မၵ်းၸိုဝ်ႈဝႃႈ ပရိၼ်းထမ်း ၵဝ်ႈပယူၵ်ႇ။ ပၢင်မွပ်ႈယိုၼ်ႈၸုမ်ႈၶူး ပရိၼ်းထမ်း ၵဝ်ႈပယူၵ်ႇတႄႉ ၸတ်းၵႂႃႇတီႈဝတ်ႉၽြႃးၵႅဝ်ႈ မိူင်းၵွၵ်ႇ ၸိုင်ႈထႆး မိူဝ်ႈဝၼ်းထီႉ 10 လိူၼ်ထူၼ်ႈ 5 ပီ 2025 ၼႆႉ မီးသင်ၶတႆး လုၵ်ႈႁဵၼ်းၸၼ်ႉၸွမ်မိူင်းၵွၵ်ႇလႄႈ ဢိၵ်ႇပႃး ပေႃႈဢွၵ်ႇမႄႈယေႃး တၵႃႇသတ်ႉထႃးၸမ်ၵႆ ၵႂႃႇၶဝ်ႈႁူမ်ႈဢဝ်ၵုင်ႇမုၼ်ၸွမ်း။ ဝၢႆးၼၼ်ႉ ၸင်ႇဝၢႆႇပွၵ်ႈၶိုၼ်းၵဵင်းမႂ်ႇ။ သင်ၶတႆး ဢၼ်ယဝ်ႉပူၼ်ႉၸၼ်ႉ ပရိၼ်းထမ်း ၵဝ်ႈပယူၵ်ႇၼႆႉ ၸိုဝ်ႈႁွင်ႉ ၸဝ်ႈၶူးမႁႃႇပိယၽူင်း ႁိုဝ်ဢမ်ႇၼၼ် ၸဝ်ႈၶူးမႁႃႇသၢႆၵွၼ်း ဢေႃးၸိင်ႇၼႃႉ၊ ဢႃႇယုၸဝ်ႈလႆႈ 26 ပီ၊ ၸိုဝ်ႈပေႃႈၸၢႆးတၢၼ်းလူႇ မႄႈၼၢင်းမျႃႉဢုင်ႇ ယူႇဝၢၼ်ႈၼမ်ႉၵွၼ်ႉ ဢိူင်ႇမိူင်းဢွတ်ႇ ၸႄႈဝဵင်းမိူင်းသူႈ ၸိုင်ႈတႆးပွတ်းၸၢၼ်း။ မၼ်းၸဝ်ႈၵိူတ်ႇႁၼ်ၼႃႈမႃး မိူဝ်ႈဝၼ်းထီႉ 14 လိူၼ်ထူၼ်ႈ 4 1999။ ၸိုဝ်ႈမိူဝ်ႈလဵၵ်ႉ ႁွင်ႉၸၢႆးဢွင်ႇသႃႇ၊ ၶိုၼ်ႈပဵၼ်သၢင်ႇ မိူဝ်ႈဝၼ်းထီႉ 31 လိူၼ်ထူၼ်ႈ 5 ပီ 2009 တီႈဝတ်ႉလူင်မိူင်းဢွတ်ႇ ၸႄႈဝဵင်းမိူင်းသူႈ။ ၶိုၼ်ႈပဵၼ်ၸဝ်ႈၸၢင်း မိူဝ်ႈ 2020 တီႈဝတ်ႉလွႆသမ်ႇၽၼ်ႇယူႇ ၸႄႈဝဵင်းၵဵင်းမႂ်ႇ ၸိုင်ႈထႆး။ ၸဵမ်မိူဝ်ႈၵေႃႉလဵၵ်ႉ ယူႇၼႂ်းသႃႇသၼႃႇသေ ၶတ်းၸႂ်မႃးလႄႈ ၸၼ်ႉလိၵ်ႈၵၢၼ်ႁဵၼ်းမၼ်းၸဝ်ႈ မီးလွင်ႈဢွင်ႇမၢၼ်မႃးၵူႈပီပီ ဢမ်ႇဝႃႈၼႂ်းမိူင်းတႆးလႄႈမိူင်းထႆး။ ဢိင်ၼိူဝ်လွင်ႈဢွင်ႇမၢၼ် ၸဝ်ႈၶူးမႁႃႇသၢႆၵွၼ်းသေ ၸဝ်ႈၵၼ်ႇတရႃႉ သင်ၶတႆး လုၵ်ႈႁဵၼ်းၸၼ်ႉၸွမ်မႁႃႇၸုလႃးလူင်းၵွၼ်း လၢတ်ႈၼႄဝႆႉၼင်ႇၼႆ။ လႆႈဝႃႈပဵၼ်ဢၼ်ႁူမ်ၸူမ်းဢဝ်ၵုင်ႇဢဝ်မုၼ်ၸွမ်း ၸဝ်ႈၶူးမႁႃႇသၢႆၵွၼ်း ဢမ်ႇၼၼ် ၸဝ်ႈၶူးဢေႃးၸိင်ႇၼႃႉ မိူင်းသူႈႁဝ်းတႄႉတႄႉၶႃႈၼေႃႈ။ ယွၼ်ႉဝႃႈ ၸဝ်ႈၶူးၼႆႉၵေႃႈ ပဵၼ်တႆးယၢၼ်မိူင်းၵေႃႉၼိုင်ႈ ဢၼ်လႆႈပၢႆႈလွင်ႈတုၵ်ႉလွင်ႈယၢၵ်ႈသေ ၶဝ်ႈမႃးၼႂ်းမိူင်းထႆး ႁၢမ်ႈလႆႈမီးတိုဝ်ႉတၢင်း လႆႈႁဵၼ်းလႆႈသွၼ် ႁၼ်တေႃႇပေႃးယဝ်ႉ ၽၢႆႇပရိယတ်ႉ ပရိၼ်းထမ်း ၵဝ်ႈပယူၵ်ႇ ၸၼ်ႉသုင်သုတ်းၼႂ်းမိူင်းထႆးၼၼ်ႉၼႆၵေႃႈ လႆႈဝႃႈဢမ်ႇငၢႆႈတႄႉတႄႉ။ ၵူၼ်းတႆးႁဝ်း ဢၼ်ယဝ်ႉၽၢႆႇၼႆႉၵေႃႈ ဢမ်ႇတေႃႇတေႃႇ ဢမ်ႇသူႈသူႈတေမီး။ ၸဝ်ႈၶူးၵေႃႈ လႆႈလၢတ်ႈၵႂႃႇ ဢၼ်လႆႈႁူႉၸိုဝ်ႈႁူႉသဵင် ဢၼ်ပဵၼ်ၵူၼ်းတႆးလႄႈ ဢွင်ႇၵႂႃႇၵဝ်ႈပယူၵ်ႇၼႆႉၼႆ မီးမွၵ်ႈသၢမ်သီႇပႃးၵူၺ်းၼႆ။ ၼႆၵေႃႈ ပႃးမၼ်းၸဝ်ႈပႃးၼိုင်ႈၼႆၵေႃႈ လႆႈဝႃႈ ႁူမ်ၸူမ်းၸွမ်းမၼ်းၸဝ်ႈတႄႉတႄႉၶႃႈၼေႃႈ။ ၸၼ်ႉလိၵ်ႈၽၢႆႇတႆးၼႆႉ မၼ်းၸဝ်ႈတႄႇၶဝ်ႈႁဵၼ်း မိူဝ်ႈပီ 2010 တေႃႇထိုင် 2012 လႆႈၶဝ်ႈတွပ်ႇလိၵ်ႈ ၼႂ်းပၢင်ၶူၼ်ႉၶႆႈတွပ်ႇလိၵ်ႈ ပရိယတ်ႉတိ သတ်ႉထမ်ႇမပႃႇလ ၵႅၼ်ႇၸဝ်ႈ တူင်ႇဝဵင်းမိူင်းသူႈ ဢွင်ႇပူၼ်ႉၸၼ်ႉ မူႇလ ပထမ တုတိယ ၸိူဝ်းၼႆႉ။ ၼႂ်းမိူင်းထႆးၵေႃႈ မၼ်းၸဝ်ႈဝၵ်ႉငၢမ်ႇဢဝ်တိုဝ်ႉတၢင်းလီသေ သိုပ်ႇႁဵၼ်းၸၼ်ႉလိၵ်ႈထႆး ၽၢႆႇၼၵ်ႉထမ်း တႄႇဢဝ်ပီ 2015 ထိုင် 2017 ၼၼ်ႉ ဢွင်ႇပူၼ်ႉၸၼ်ႉၼၵ်ႉထမ်း တရီး ထူဝ်း ဢဵၵ်ႇ တီႈဝတ်ႉလွႆသူးထဵပ်ႈထႅင်ႈ။ တႄႇဢဝ် 2016 မႃး တေႃႇထိုင်ပီ 2025 ၼႆႉ မၼ်းၸဝ်ႈဢွင်ႇပူၼ်ႉၸၼ်ႉလိၵ်ႈထႆး ၽၢႆႇပႃႇလိ ပယူၵ်ႇ 1 2 တေႃႇပေႃးထိုင်ၸၼ်ႉပႃႇလိဢၼ်သုင်သုတ်းၼႂ်းမိူင်းထႆး ဢၼ်ႁွင်ႉဝႃႈ ပရိၼ်းထမ်း ၵဝ်ႈပယူၵ်ႇ တီႈဝတ်ႉလွႆသူးထဵပ်ႈ။ တႃႇႁဵၼ်းသုတ်းလႆႈ ပရိၼ်းထမ်း ၵဝ်ႈပယူၵ်ႇ လႆႈၸႂ်ႉၶၢဝ်းယၢမ်း 8 ပီ၊ ပယူၵ်ႇ 1 2 ၼႆႉ လႆႈႁဵၼ်း 1 ပီ၊ တႄႇဢဝ်ပယူၵ်ႇ 3 ၵႂႃႇထိုင်ပယူၵ်ႇ 9 လႆႈၵႂႃႇၼိုင်ႈၸၼ်ႉလႂ် 1 ပီ။ သင်ဝႃႈပူၼ်ႉၸၼ်ႉပယူၵ်ႇ 3 ၸိုင် တေလႆႈယိပ်းတႅပ်းဝီးသီလႅင် ဢၼ်သင်ႇၶရၢတ်ႈ ႁိုဝ်ဢမ်ႇၼၼ် ၸဝ်ႈၼႃႇယၵလူင် ၼႂ်းမိူင်းထႆး မႃးမွပ်ႈပၼ်။ ၵေႃႉပူၼ်ႉၸၼ်ႉသၢမ်ပယူၵ်ႇၼၼ်ႉ ပေႃးဝႃႈပဵၼ်ၸဝ်ႈသၢင်ႇ မၵ်းၸိုဝ်ႈဝႃႈ သႃႇမၼဵၼ်ပရဵၼ်း၊ ပေႃးဝႃႈပဵၼ်ၸၢင်း ႁွင်ႉၸဝ်ႈမႁႃႇ။ သင်ဝႃႈပူၼ်ႉၸၼ်ႉပယူၵ်ႇ 6 တႄႉ တေလႆႈယိပ်းတႅပ်းဝီးသီလိူင်၊ ၵၼ်းယိပ်းမၼ်း တေပဵၼ်ဝႆႉသီလမ်၊ ၼႆႉသမ်ႉ တေမီးၸဝ်ႈမုၼ်ယႂ်ႇ ၶုၼ်ႁေႃၶမ်း မိူင်းထႆး မႃးမွပ်ႈပၼ်။ သင်ပူၼ်ႉၸၼ်ႉပယူၵ်ႇ 9 တႄႉ တေလႆႈယိပ်းတႅပ်းဝီးသီလိူင်ၼင်ႇၵဝ်ႇ၊ ၵူၺ်းၵႃႈ ၵၼ်းဝီးတႄႉ တေပဵၼ်သီၶၢဝ်ဝႆႉ။ ၼႆႉၵေႃႈ တၢမ်တူဝ်ၸဝ်ႈမုၼ်ယႂ်ႇ ၶုၼ်ႁေႃၶမ်း မႃးမွပ်ႈပၼ် လႆႈႁူႉၼင်ႇၼႆ။ တႃႇၶၢမ်ႈပူၼ်ႉမႃးလႆႈၶၵ်ႉတွၼ်ႈၼႆႉၵေႃႈ ဢမ်ႇၸႂ်ႈလွင်ႈငၢႆႈၼႆ ၸဝ်ႈၶူးမႁႃႇသၢႆၵွၼ်း သိုပ်ႇလၢတ်ႈတူဝ်ထူပ်းဝႆႉၼင်ႇၼႆ။ မိူဝ်ႈႁဝ်းမႃးယူႇမိူင်းထႆးမႂ်ႇမႂ်ႇၼႆႉ ႁဝ်းဢမ်ႇလႆႈႁဵၼ်းလိၵ်ႈၸိူင်ႉပိူၼ်ႈ၊ မႃးယူႇပီၼိုင်ႈၼႆႉ ၼႅင်ႈတႄႉတႄႉၶႃႈ၊ ဢမ်ႇလႆႈႁဵၼ်းလိၵ်ႈတင်းပီ။ ပေႃးဝႃႈမီးတိုဝ်ႉတၢင်းလႆႈႁဵၼ်းၼႆ မၼ်းၸၢင်ႈတင်ႈၸႂ်ဝႆႉဝႃႈ တေဢၢၼ်းႁဵတ်းႁဵၼ်း တေႃႇႁႂ်ႈမၼ်းသုတ်းသုတ်းၼႆလႄႈ ၵၢမ်ႇလီလႆႈမီးတိုဝ်ႉတၢင်း လႆႈမိူဝ်းႁဵၼ်းပႃႇလိၼႆႉၼေႃႈ တီႈၼိူဝ်လွႆသုထဵပ်ႈႁႂ်ႈလႄႈ ၸဝ်ႈၵေႃႈၶတ်းၸႂ်ပီသိုပ်ႇပီမႃး ႁၼ်တေႃႇမၼ်းပေႃးယဝ်ႉထိုင်ႁၼ်ႉၼႆႉ တႆးၵေႃႉထၢၵ်ႈၵႂႃႇ တႆးၵေႃႉဢွၵ်ႇၵႂႃႇ မၢင်ပွၵ်ႈၵေႃႈ ယိၼ်းၸႂ်လဵၵ်ႉၶေႃးၶူမ် ယိၼ်းငဝ် ၵႆႉၵႃႈလူၺ်ႈလွင်ႈတင်ႈၸႂ်ၼႆႉသေလႄႈ ၶတ်းၸႂ်ၵႅၼ်ႇၵႅၼ်ႇမၼ်ႈမၼ်ႈ ယဵၼ်းၵၼ်မႃးၵေႃႈ ႁၢၼ်ႉတေႃႇပေႃးယဝ်ႉၼႆၶႃႈ။ ပေႃးမႃးတူၺ်းၼႂ်းတူင်ႇတႆးၼႆၸိုင် ဢၼ်ယဝ်ႉပူၼ်ႉၸၼ်ႉပႃႇလိသုင်သုတ်း ၼႂ်းမိူင်းထႆးၸိူင်ႉၼႆ လႆႈဝႃႈမီးဢေႇတႄႉတႄႉ။ ၸွမ်းၼင်ႇဢၼ်လႆႈႁူႉၸွမ်းတႄႉ ပဵၼ်ၸဝ်ႈၶူးမႁႃႇလူင်တဵပ်ႈ ၵဵင်းတုင်၊ ၸဝ်ႈၶူးမႁႃႇယႃႇၸိင်ႇ ၵုင်းထဵပ်ႈ တီႈဝတ်ႉမႂ်ႇတႆး၊ ၸဝ်ႈၶူးမႁႃႇဝိၶျိၼ်း တၢင်ႉယၢၼ်း ဢၼ်လႆႈငိၼ်းမႅၼ်ႈမီးၸိူဝ်းၼႆႉၵူၺ်း။ မၢင်ၽဝ်ႇတေမီးထႅင်ႈယူႇႁိုဝ်ၼႆ ၸဝ်ႈၶူးမႁႃႇသၢႆၵွၼ်း သိုပ်ႇလၢတ်ႈ။ လိူဝ်ၼၼ်ႉ မၼ်းၸဝ်ႈယင်းလႆႈၶိုၼ်ႈႁဵၼ်းဢဝ်ၸၼ်ႉလိၵ်ႈထႆးၾၢႆႇလေႃးၵီႇ မိူၼ်ၼင်ႇ BA Buddhist Philosophy ၼၼ်ႉၵေႃႈ ဢွင်ႇပူၼ်ႉၵႂႃႇထႅင်ႈ မိူဝ်ႈ 2024 တီႈၸၼ်ႉၸွမ်မႁႃႇၸုလႃးလူင်းၵွၼ်း ၵဵင်းမႂ်ႇ။ မိူဝ်ႈလဵဝ်ၵေႃႈ မၼ်းၸဝ်ႈယင်းတိုၵ်ႉသိုပ်ႇႁဵၼ်းဢဝ်ထႅင်ႈၸၼ်ႉ MA Buddhist Philosophy တီႈၸၼ်ႉၸွမ်မႁႃႇၸုလႃးလူင်းၵွၼ်း ရၢတ်ႉဝိထယႃးလႆး ၵိင်ႇၽႄ ၵဵင်းမႂ်ႇ လႆႈႁူႉၼင်ႇၼႆ။ မၼ်းၸဝ်ႈၼႆႉ လိူဝ်သေသႂ်ႇႁႅင်းၼႂ်းၵၢၼ်ႁဵၼ်းယဝ်ႉ တႃႇပူၵ်းပွင်ၸွႆႈထႅမ်တူင်ႇၵူၼ်းၵေႃႈ ဢမ်ႇၶၢတ်ႇမႃးသေပီ။ ၼႂ်းၵႄႈပီ 2019 ထိုင် 2025 ၼႆႉ ယူႇၼႂ်းၸႄႈဝဵင်းၵဵင်းမႂ်ႇသေ ၶတ်းသၢင်ႈတႃႇၵၢၼ်ႁဵၼ်းၵၢၼ်သွၼ်လႄႈ ယုၵ်ႉမုၼ်းၼမ်ႉၵတ်ႉၵူၼ်းၼုမ်ႇတႆးမႃးတႃႇသေႇ။ ႁပ်ႉႁဵတ်းပဵၼ်ၶူးၸွႆႈသွၼ်ပၼ်လုၵ်ႈႁဵၼ်း တီႈႁူင်းႁဵၼ်းၽိုၵ်းထႅမ်ၼမ်ႉၵတ်ႉပႃႇလိ တီႈဝတ်ႉလွႆသမ်ႇၽၼ်ႇၺု မႄႈဝၢင်း ၵဵင်းမႂ်ႇ။ ဢိင်ၼိူဝ်ငဝ်းလၢႆးသေ ၼႂ်းမိူင်းတႆးၵေႃႈ ယင်းမိူဝ်းၸွႆႈၼႂ်းပၢင်သွၼ်လိၵ်ႈတႆးလိၵ်ႈထႆး ၶၢဝ်းမႆႈထႅင်ႈလူးၵွၼ်ႇ။ ယဝ်ႉၵေႃႈ ပဵၼ်ပႃးၶူးသွၼ်လိၵ်ႈထႆးလိၵ်ႈတႆး တီႈပၢင်သွၼ် ဢၼ်ၸုမ်းႁူမ်ႈတုမ်ပီႈၼွင်ႉၸၢဝ်းၶိူဝ်းတႆး ဢၼ်ပဵၼ်ၸုမ်းလုၵ်ႈႁဵၼ်းသင်ႇၶႃႇတႆး ၸၼ်ႉၸွမ်မႁႃႇၸုလႃးလူင်းၵွၼ်း ၵဵင်းမႂ်ႇ ၵေႃႇတင်ႈဝႆႉ ၸတ်းသွၼ်ၼႂ်းဝၼ်းတဵတ်ႉမႃးယူႇၵူႈပီပီ။ ၼႂ်းပီ 2024 ၼၼ်ႉ ပဵၼ်ဝႆႉၵႅမ်ႁူဝ်ပဝ်ႈၸုမ်းႁူမ်ႈတုမ်ပီႈၼွင်ႉၸၢဝ်းၶိူဝ်းတႆးသေ ထိုင်မႃးၼႂ်းပီ 2025 ၼႆႉတႄႉ ဢိင်ၼိူဝ်ၶေႃႈတူၵ်းလူင်းၼႂ်းၸုမ်းသေ ႁပ်ႉပဵၼ်ပုၼ်ႈၽွၼ်းဝႆႉႁူဝ်ပဝ်ႈ။ မိူဝ်ႈလဵဝ်ၼႆႉ ၸုမ်းႁူမ်ႈတုမ်ပီႈၼွင်ႉၸၢဝ်းၶိူဝ်းတႆး ပိုၼ်ၽၢဝ်ႇပိုတ်ႇဝႆႉပႃး ပၢင်သွၼ်လိၵ်ႈထႆး လိၵ်ႈတႆး လိၵ်ႈဢင်းၵိတ်ႉ လိၵ်ႈၶႄႇ လိၵ်ႈမၢၼ်ႈ လိၵ်ႈတႆးၶိုၼ် ႁိုဝ်ဢမ်ႇၼၼ် တႆးထမ်း သွၼ်ပၼ်ပီႈၼွင်ႉႁႅင်းၵၢၼ်ယၢၼ်မိူင်းဝႆႉယူႇတီႈဝတ်ႉသူၼ်တွၵ်ႇ။ ၶႃႈႁဝ်းပဵၼ်ၸၢႆးသိူဝ်ၸိုၼ်ႈမိူင်းၶႃႈဢေႃႈ။ ပၼ်ႁႅင်းလၢႆးၵၢၼ်ၽွတ်ႉၶၢတ်ႉႁဝ်းၶႃႈ လႆႈယိၼ်းၸူမ်းယႂ်ႇၼမ်ယူႇၶႃႈဢေႃႈ။ မႂ်ႇသုင်ၶႃႈ။